ၵေႃႈ ၶႃႈမႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ၸဝ်ႈတေမႃးသွၼ်ၼႄ လၢႆးႁၢင်ႈႁႅၼ်းၶေႃႈမုၼ်း တီႈၼႂ်းၵေႃႇၵူၺ်ႈ မိူဝ်ႈႁဝ်းၶႃႈတေၵႂႃႇတၢၼ်ႈၶႆႈလႃႈ တေၵႂႃႇသပ်းလႅင်းၼႆ ပိူၼ်ႈသေတီႈတီႈလႂ်ၼႆ ၸဝ်ႈတေမႃးသွၼ်ၼႄ လၢႆးႁဵတ်းမၼ်း တီႈၼႂ်းၵေႃႇၵူၺ်ႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ မိူၼ်ၸိူင်ႉဝႃႈ ပေႃးႁဝ်းၶႃႈတေၵႂႃႇတၢၼ်ႈၶႆႈလႄႈ ၼၼ်ႉၵေႃႈ ႁဝ်းၶႃႈတေၵႂႃႇသပ်းလႅင်းၼႄပိူၼ်ႈသေ ဢၼ်လႂ် လွင်ႈၼႃႈၵၢၼ်ႁဝ်းၶႃႈလႄႈ ၼႆၸိူင်ႉၼႆ ႁဝ်းၶႃႈတေလႆႈႁၢင်ႈႁႅၼ်း တီႈၼႂ်းၵေႃႇၵူၺ်ႈသေၵမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ၸဝ်ႈတေမႃးႁဵတ်းၼႄလၢႆးႁဵတ်းမၼ်း တီႈၼႂ်း တၢင်းသုတ်းၵေႃႈ ႁဝ်းၶႃႈၶဝ်ႈမႃးတီႈၼႂ်းၶွမ်းႁဝ်းၶႃႈသေ မႃးပိုတ်ႇၶိူင်ႈတူဝ်ၼႆႉၶႃႈၼႃႈ။ Microsoft PowerPoint 2010 ၶႃႈၼႃႈ။ ဢၼ်ၼႆႉ ၶိူင်ႈတူဝ်ၼႆႉၶႃႈၼေႃႈ။ တေဢဝ်ၶိူင်ႈတူဝ်ၼႆႉႁဵတ်းၼႆၶႃႈၼႃႈ။ ဢၼ်ၼႆႉ သင်ဝႃႈၼႂ်းၶွမ်း ၽူႈလႂ်ၵေႃႉလႂ်ပႆႇမီးၼႆၵေႃႈ ၸဝ်ႈတေဢဝ်လိင်ႉလူင်းဝႆႉပၼ် တၢင်းတႂ်ႈငဝ်းတူင်ႉ ၼႂ်းၶွင်ႇယူႇထုပ်ႉၸဝ်ႈႁဝ်းၼႆႉၼႆ ဝႆႉၶဝ်ႈ ၸၼ်ဢဝ်ႁေ ၸႂ်ႉတိုဝ်းၵႂႃႇၼႆၶႃႈၼေႃႈ။ ပိုတ်ႇၶိူင်ႈၶိုၼ်ႈမႃးၼႆၶႃႈၼေႃႈ။ ယွၼ်ႉပိူဝ်ႈၸဝ်ႈတႄႉ ၸဝ်ႈပိုတ်ႇဝႆႉၼႆ ၸဝ်ႈတေၶိုၼ်းၶဝ်ႈတီႈၸဝ်ႈပိုတ်ႇၼႆၶႃႈၼေႃႈ။ ဢေႃႈ ၼႆၶႃႈၼႃႈ။ ပေႃးဝႃႈပိုတ်ႇၶိုၼ်ႈမႃးၵေႃႈ တေလႆႈႁၼ်ၼႃႈတႃမိူၼ်ၼႆၶႃႈၼေႃႈ။ တေလႆႈႁၼ်မီးတူဝ်လိၵ်ႈမိူၼ်ၼႆၶႃႈၼႃႈ။ တူဝ်လိၵ်ႈသွင်ထႅဝ်ၼၼ်ႉၼႆႉ ပေႃးဝႃႈၶႂ်ႈၽႅတ်ႈပႅတ်ႈၼႆၵေႃႈ လူဝ်ႇတဵၵ်းၶဝ်ႈသေ လၢႆႈၾွၼ်ႉပဵၼ်ၾွၼ်ႉတႆးႁေၼႆ တႅမ်ႈၵႂႃႇလႆႈၵမ်းလဵဝ်ၶႃႈၼႃႈ။ ၵူၺ်းၵႃႈ ၸဝ်ႈတေဢမ်ႇဢဝ်ၼႆ ၸဝ်ႈတေၽႅတ်ႈပႅတ်ႈၶႃႈၼေႃႈ။ တဵၵ်းတီႈၼႆႈၵမ်းသေ ယဝ်ႉၵေႃႈ တဵၵ်းတီႇလိတ်ႉၶႃႈ။ တဵၵ်းတီႇလိတ်ႉ ၶိုၼ်ႈမႃးတဵၵ်းတီႈ ဢိၼ်ႇသႅတ်ႉ ယဝ်ႉၵေႃႈမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈမႃးဢဝ်တီႈပဵၼ်ႁၢင်ႈ A ၼႆႉၶႃႈ တီႈၼႆႈၶႃႈၼေႃႈ။ ယဝ်ႉၵေႃႈမႃးၸၼ်တႃႇတေတႅမ်ႈလိၵ်ႈၶႃႈၼေႃႈ။ ပေႃးဢွၵ်ႇမႃးၼၼ်ႉ ပေႃးဢွၵ်ႇမႃးၸိူင်ႉၼႆယဝ်ႉၼႆၵေႃႈ မႃးလၢႆႈၾွၼ်ႉ ႁႂ်ႈပဵၼ်ၾွၼ်ႉတႆးၶႃႈၼေႃႈ။ တၢင်းလဵၵ်ႉတၢင်းယႂ်ႇၵေႃႈ မွၵ်ႈ 54 ၼႆႉၵေႃႈ ၸပ်းဢဝ်ၶႃႈၼေႃႈ။ ၼႆႉတေၸႂ်ႉဝႃႈႁိုဝ်ၼႆ တေၸႂ်ႉဝႃႈႁိုဝ် ၸႂ်ႉဝႃႈပၢင်ၵုမ်ၼႆၶႃႈၼေႃႈ။ ပၢင်ၵုမ် သပ်းလႅင်း ငိုၼ်းၶဝ်ႈ ငိုၼ်းဢွၵ်ႇၼႆၶႃႈၼေႃႈ။ ငိုၼ်းဢွၵ်ႇ ၵူႈႁူင်းၵၢၼ်ၼႆၶႃႈၼေႃႈ။ ႁူင်းၵၢၼ်တင်းၼမ်မႃး ႁူင်းၵၢၼ်တင်းၼမ်သေ မႃးႁူမ်ႈၵၼ်ၼၼ်ႉၶႃႈၼေႃႈ။ ၵူႈႁူင်းၵၢၼ်ၼႆၶႃႈၼေႃႈ။ ၼႆႉတေဢဝ်တူၵ်းၶိုင်ႈၵၢင်ၶႃႈၼႃႈ။ တေမိူၼ်ၼႆဝႆႉၶႃႈၼႃႈ။ ယဝ်ႉၵေႃႈမႃးသႂ်ႇတၢင်းလဵၵ်ႉတၢင်းယႂ်ႇၼႆႉၼေႃႈ။ တၢင်းလဵၵ်ႉတၢင်းယႂ်ႇၼႆႉ သႂ်ႇသေမွၵ်ႈ 66 ၼႆႉၵေႃႈ ၸပ်းဝႆႉၶႃႈၼႃႈ။ ယဝ်ႉၵေႃႈမႃးၶႅမ်ႉမႃးၵႃႈၼႆႉၼႃႈ။ ဢၼ်ပၢင်ၵုမ်ၼႆႉ တေလၢႆႈသီၼႃႈ၊ တေသီလႅင်ၶႃႈၼႃႈ။ ပၢင်ၵုမ်ၼႆႉ ၼႆႉတေပဵၼ်ႁူဝ်ၶေႃႈၶႃႈၼေႃႈ။ ၼႂ်းဝၢင်းၼႆႉ ႁဝ်းၶႃႈတေႁဵတ်းႁူဝ်ၶေႃႈဝႆႉၶႃႈၼႃႈ။ မၼ်းၸိူင်ႉႁဝ်းၶႃႈတေၵႂႃႇၶဝ်ႈပၢင်ၵုမ်သေဢၼ် ယဝ်ႉၵေႃႈ ႁဝ်းၶႃႈတေသပ်းလႅင်းငိုၼ်းၶဝ်ႈငိုၼ်းဢွၵ်ႇၼႆႉၼႃႈ၊ ႁဝ်းၶႃႈသႂ်ႇႁူဝ်ၶေႃႈၸိူင်ႉၼႆဝႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈယွၼ်းၸီႉထႅင်ႈဝၢင်းၶႃႈၼႃႈ။ ယဝ်ႉၵေႃႈ မႃးတဵၵ်းတီႈၼႆႈသေ ယဝ်ႉၵေႃႈ တဵၵ်းဢႅၼ်ႇထိူဝ်ႇၶႃႈၼႃႈ။ တဵၵ်းဢႅၼ်ႇထိူဝ်ႇ ပေႃးယဝ်ႉၵေႃႈ တေဢွၵ်ႇမႃးမိူၼ်ၸိူင်ႉဝၢင်းမိူဝ်ႈၵႆႈၶႃႈၼေႃႈ။ ယဝ်ႉၵေႃႈ လူပ်းပႅတ်ႈၶႃႈ၊ လူပ်းပႅတ်ႈၼႆႉၶႃႈၼႃႈ။ တီႈၼႆႈ ၸဝ်ႈႁဵတ်းဝႆႉၶႃႈၼႃႈ၊ ၸဝ်ႈႁဵတ်းဝႆႉၼႆႉ မီးသၢမ်ဝၢင်းၶႃႈၼႃႈ။ ဢၼ်ၼႆႉ ၸဝ်ႈႁဵတ်းဝႆႉ ယွၼ်ႉပိူဝ်ႈသင် ၸဝ်ႈႁဵတ်းဝႆႉၼႆ ပေႃးဢမ်ႇႁဵတ်းဝႆႉၼႆ တေၶိုၼ်းမႃးႁဵတ်းၼႄ ပီႈပီႈၼွင်ႉၼွင်ႉႁဝ်းၶဝ်ၼႆႉ မၼ်းတေၼၢၼ်းၶႃႈၼႃႈ။ ဝီႇတီႇဢူဝ်ႇၵေႃႈ တေယၢဝ်းၼႆ တေ ၵူၼ်းတူၺ်း ပီႈပီႈၼွင်ႉၼွင်ႉႁဝ်းၵေႃႈ တေဢမ်ႇမီးၶၢဝ်းယၢမ်းတူၺ်း ႁႂ်ႈၼွင်ႉပေႃးသုတ်းၼႆလႄႈ ၸဝ်ႈတေမႃးႁဵတ်းၼႄသွင်ဝၢင်းၼႆၶႃႈၼေႃႈ။ သွင်ဝၢင်းၼႆႉၵေႃႈ လၢႆးႁဵတ်း ဢၼ်တီႈၼႆႈၵေႃႈ မိူၼ်သွင်ဝၢင်းႁဵတ်းတၢင်းၼိူဝ်ၼႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ မႃးဝၢင်းၼႆႉၵေႃႈ ႁဝ်းၶႃႈမႃး ၼႆသေ ယဝ်ႉၵေႃႈ မႃးတီႈ ဢိၼ်ႇသႅတ်ႉ ယဝ်ႉၵေႃႈ မႃးတီႈၼႆႈ ယဝ်ႉၵေႃႈ မႃးတဵၵ်းတီႈႁၢင်ႈ A ၼႆႉၼႃႇၶႃႈၼေႃႈ။ ပေႃးတဵၵ်းႁၢင်ႈ A တဵၵ်းတီႈ ၸၼ်တီႈတႅမ်ႈလိၵ်ႈၶႃႈ။ ၵမ်းၼႆႉၵေႃႈ လၢႆႈၾွၼ်ႉၶႃႈၼႃႇ၊ လၢႆႈၾွၼ်ႉ ႁဝ်းတေဝႃႈ ႁူင်းၵၢၼ်မၢႆ ႁူင်းၵၢၼ် တေဝႃႈ ႁူင်းၵၢၼ်သင်ၶႃႈၼႃႇ။ ႁူင်းၵၢၼ်ႁဵတ်းဢွၵ်ႇတၢင်းၵိၼ်တႆးၼႆၶႃႈၼႃႇ၊ ႁဵတ်းဢွၵ်ႇတၢင်းၵိၼ်တႆး ၵူႈလွင်ႈၼႆၶႃႈၼႃႇ။ ယဝ်ႉၵေႃႈ ၾွၼ်ႉယႂ်ႇဢိတ်းၶႃႈၼေႃႈ။ ၼႃႈၸပ်းဢဝ်ၶႃႈၼႃႈ။ ၼႆႉၶႃႈၼေႃႈ ႁူင်းၵၢၼ်ႁဵတ်းဢွၵ်ႇတၢင်းၵိၼ်တႆးၵူႈလွင်ႈၼႆႉ ႁဝ်းၵေႃႈမႃးၶႅမ်ႉဢဝ်ၵၼ်ၼႃႈၶႃႈ။ ဢၼ်ႁဝ်းၶႃႈတႅမ်ႈၼၼ်ႉ တေပဵၼ်ၸိုဝ်ႈႁူင်းၵၢၼ်ၶႃႈၼႃႈ။ မိူၼ်ၸိူင်ႉဢၼ်ၼႆႉၶႃႈၼေႃႈ ၼႆႉၶႃႈၼေႃႈ ႁူင်းၵၢၼ်ႁဵတ်းဢွၵ်ႇၶဝ်ႈသွႆးတႆးၼႆႉ ၼႆႉတေပဵၼ်ငိုၼ်းၶဝ်ႈ ငိုၼ်းဢွၵ်ႇ ငိုၼ်းၵိုတ်းၼႆႉ ဢၼ်ၼႆႉၵေႃႈ လၢႆးႁဵတ်းၵေႃႈတေမိူၼ်ၼၼ်ၼႆၶႃႈၼႃႈ။ ဢၼ်ၼႆႉ ဢၼ်ႁဵတ်းဢၼ်ၼႆႉၵေႃႈတေမိူၼ်လၢႆးႁဵတ်းဢၼ်ၼႆႉၶႃႈၼႃႈ။ ဢၼ်လၢႆးႁဵတ်းတၢင်းတႂ်ႈၼႆႉၵေႃႈတေမိူၼ်လၢႆးႁဵတ်းဢၼ်တေႁဵတ်းမိူဝ်ႈလဵဝ်ၼႆႉၵူၺ်းၼႆ ၵေႃႈပိူဝ်ႈၸိူင်ႉၼၼ်လႄႈ ၸဝ်ႈႁဵတ်းဝႆႉၵေႃႈ လၢႆးႁဵတ်းမိူၼ်ၵၼ်ၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးဢမ်ႇႁဵတ်းဝႆႉၼႆ ၵူဝ်ၶၢဝ်းယၢမ်းႁိုင်ၵႂႃႇပႅတ်ႈၶႃႈၼေႃႈ။ ပေႃးယဝ်ႉၸိူင်ႉၼႆၵေႃႈ ႁဝ်းၶႃႈမႃးႁဵတ်းတီႈငိုၼ်းၶဝ်ႈငိုၼ်းဢွၵ်ႇၶႃႈၼေႃႈ။ ယဝ်ႉၵေႃႈမႃးတီႈ ဢိၼ်ႇသႅတ်ႉ ယဝ်ႉၵေႃႈမႃးတီႈၼႆႈၶႃႈၼေႃႈ။ ဢၼ်ၼႆႉတႄႉ ၼႂ်းၶိူင်ႈဢၼ်ၼႆႉၶႃႈၼႃႈ ၼႂ်းၶိူင်ႈဢၼ်ၼႆႉ တင်းမူတ်းတင်းသဵင်ႈၼႆႉ ယူႇတီႈ ပီႈပီႈၼွင်ႉၼွင်ႉၶဝ် ၵဵဝ်ႇၵၼ်ၶႃႈၼႃႈ။ ၶႂ်ႈဢဝ်ဢၼ်လႂ်ၵေႃႈ လိူၵ်ႈဢဝ်လႆႈၼေႃႈ။ ၸဝ်ႈလႆႈဢဝ်ၼႆႉၶႃႈၼႃႈ။ ဢဝ်ၸၼ်ၶႃႈၼႃႈ။ ၸၼ်ၼႆႉ ၶႂ်ႈၸၼ်ၸိူင်ႉႁိုဝ်ၵေႃႈလႆႈၶႃႈၼႃႈ၊ ၶႂ်ႈၸၼ်မူၼ်းၵေႃႈလႆႈ ၸၼ်ယၢဝ်းၵေႃႈလႆႈၶႃႈၼႃႈ။ ယဝ်ႉၵေႃႈ လၢႆးၾွၼ်ႉၼႆႉ တႅမ်ႈလိၵ်ႈတႆးသႂ်ႇၼႂ်းၶႃႈၼႃႈ။ တႅမ်ႈလိၵ်ႈတႆးသႂ်ႇဝႃႈ ငိုၼ်းၶဝ်ႈၼႆၶႃႈၼႃႈ။ ငိုၼ်းၶဝ်ႈ ငိုၼ်းၶဝ်ႈ ငိုၼ်းၼႆႉ တေၶဝ်ႈၵႃႈႁိုဝ် ၶဝ်ႈ 48 သႅၼ် ၼႆၶႃႈၼႃႈ။ ၼႆၶႃႈၼႃႈ 48 သႅၼ် ယဝ်ႉၵေႃႈ တူဝ်လဵၵ်ႉယႂ်ႇၼႃႈ။ ငိုၼ်းႁူင်းၵၢၼ် ႁဵတ်းဢွၵ်ႇတၢင်းၵိၼ်တႆးၵူႈလွင်ႈလွင်ႈၼႆႉၼႃႈ ငိုၼ်းၶဝ်ၶဝ်ႈ 48 သႅၼ် တဵမ်တဵမ် ၼႆၶႃႈၼေႃႈ။ ၵမ်းၼႆႉ ငိုၼ်းဢွၵ်ႇၶဝ်ၶႃႈ ငိုၼ်းဢွၵ်ႇၶဝ်ၵေႃႈ မႃးၸၼ်ႁႂ်ႈတီႈၼႆႈၶႃႈၼေႃႈ။ ၸၼ်သႂ်ႇတီႈၼႆႈၶႃႈၼႃႈ။ လၢႆးၾွၼ်ႉပဵၼ်လိၵ်ႈတႆးၶႃႈၼႃႈ။ လၢႆးၾွၼ်ႉပဵၼ်လိၵ်ႈတႆးသေ တႅမ်ႈဝႃႈ ငိုၼ်းဢွၵ်ႇၼႆၶႃႈ။ ငိုၼ်းဢွၵ်ႇ ငိုၼ်းၶႃႈၼႆႉ တေဢွၵ်ႇၵႃႈႁိုဝ်ၼႆ တေဢွၵ်ႇ 2540,000 ဢဝ်ၵွၼ်ႇၼႆၶႃႈၼႃႈ။ 2540,000 2540,000 ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈဢဝ်ၾွၼ်ႉယႂ်ႇ ငိုၼ်းၶဝ်ၼႆႉ ဢွၵ်ႇ 2540,000 ၼႃႇ။ ၵမ်းၼႆႉ ငိုၼ်းၵိုတ်းၶဝ်ၶႃႈၼႃႇ၊ ငိုၼ်းၵိုတ်းၶဝ်ၼႆႉ တေသႂ်ႇတၢင်းၼႆႉၶႃႈၼေႃႈ။ ဢဝ်တီႈၼႆႈၶႃႈၼႃႇၶႃႈ။ ငိုၼ်းၵိုတ်းၶဝ်ၼႃႇ တေသႂ်ႇတီႈၼႆႈၶႃႈၼေႃႈ။ လၢႆးၾွၼ်ႉပဵၼ်လိၵ်ႈတႆးၶႃႈ။ လၢႆးၾွၼ်ႉပဵၼ်လိၵ်ႈတႆး သႂ်ႇဝႃႈ ငိုၼ်းၵိုတ်းၼႆၶႃႈၼႃႇ။ ငိုၼ်းၵိုတ်း ငိုၼ်းၵိုတ်းၼႆႉ ၵိုတ်းၵႃႈၶႃႈၼႆႉမႃး 4800,000 မႃးဢွၵ်ႇပႅတ်ႈ 2540,000 ၵိုတ်းၵႃႈၶႃႈၼႃႇ ၵိုတ်း 226,000 ၵိုတ်း 226,000 ဢေႃႈ ၵိုတ်း 260,000 ၶႃႈၼေႃႈ။ ၸႂ်ႈၶႃႈၼေႃႈ။ 4800,000 ထွၼ်ဢွၵ်ႇပႅတ်ႈ 2540,000 ၵိုတ်း ၸႂ်ႈၶႃႈ ၵိုတ်း 260,000 ၶႃႈၼေႃႈ။ ယဝ်ႉၵေႃႈ တူဝ်လိင်ႉ ႁူၵ်း 260,000 ယဝ်ႉၵေႃႈ တူဝ်လိင်ႉယႂ်ႇဢိတ်းၶႃႈ။ မၼ်းၼၢႆးၵေႃႈ ၸပ်းဢဝ်ၶႃႈၼေႃႈ။ ၼႆၶႃႈၼႃႇ ငိုၼ်းၶဝ်ႈၶဝ်ၼႆႉ ၶဝ်ႈယူႇငိုၼ်း 4800,000 ယဝ်ႉၵေႃႈ ဢွၵ်ႇၵႂႃႇငိုၼ်း 2540,000 ယဝ်ႉၵေႃႈ ယူႇငိုၼ်း 260,000 ၼႆၶႃႈၼႃႇ။ ၵမ်းၼႆႉ ဢၼ်သီၼႆႉၶႃႈၼႃႇ ႁဝ်းၶႃႈလၢႆႈလႆႈၶႃႈၼႃႇ ႁဝ်းၶႃႈလၢႆႈႁႂ်ႈႁၢင်ႈလီဢိတ်းၵေႃႈလႆႈၶႃႈၼႃႇ။ တဵၵ်းပၼ်တီႈသီၼႆႉ ႁႂ်ႈမၼ်းၼႆသေ ယဝ်ႉၵေႃႈ တဵၵ်းတီႈ ၾေႃႇမႅတ်ႉ တၢင်းၼိူဝ်ၼႆႉၶႃႈၼႃႇ။ ယဝ်ႉၵေႃႈ မႃးတဵၵ်းတီႈၼႆႈၶႃႈၼႃႇ။ ႁႃလိူၵ်ႈၵေႃႈၶႃႈၼႃႇ ၵေႃႈလႆႈလႆႈၵေႃႈ ၸႂ်ႈလဵဝ်ၼႆႉၶႃႈၼႃႇ။ ၼႆႉၵေႃႈ ႁႃလိူၵ်ႈၵေႃႈၶႃႈၼႃႇ။ ၸႂ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉသမ်ႉၼႆႉ ႁဝ်းတေသႂ်ႇႁၢင်ႈၸီႉ ႁၢင်ႈၸီႉၸီႉၼႆႉၶႃႈၼႃႇ၊ ႁၢင်ႈလၢႆးဢိတ်းၶႃႈၼႃႇ၊ ႁဝ်းၶႃႈၼႆႉတႄႉ ႁဝ်းၶႃႈႁၢင်ႈၶိူင်ႈၼႆႉၶႃႈၼႃႇ၊ လၢႆးႁၢင်ႈၶိူင်ႈၼႆႉ လဵဝ်ၼႆႉၸီႉလႆႈၶႃႈၼႃႇ။ ဢၼ်ၼႆႉၸီႉမႃး ၸီႉမႃးတီႈငိုၼ်းဢွၵ်ႇၼႆႉၶႃႈၼေႃႈ။ ၵေႃႈမႃးသႂ်ႇပၼ်ႇၶျီၼႆႉ ၸီႉမႃးတီႈငိုၼ်းဢွၵ်ႇ ယဝ်ႉၵေႃႈ ငိုၼ်းဢွၵ်ႇၼၼ်ႉ ၶိုၼ်းၸီႉမႃးတီႈငိုၼ်းၵိုတ်းၼႆၶႃႈၼေႃႈ။ ႁဝ်းၶႃႈတေႁဵတ်းႁၢင်ႈၶိူင်ႈၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ သႂ်ႇသီၶႃႈၼႃႇ။ ႁဵတ်းၼႆၶႃႈၼႃႇ။ ပေႃးႁဵတ်းၼႆယဝ်ႉတႄႉ ဢၼ်ၼႆႉတႄႉၶႃႈၼႃႇ ၼႆႉမၼ်းၸႂ်ႈပိူင်တၢၼ်ႇၼႆႉ ၸဝ်ႈမႃးသွၼ်ၼႂ်းပိူင်ၵႅမ်ၵူၺ်းၼႆၶႃႈၼေႃႈ။ ၼႆႉမၼ်းႁၢင်ႈၶိူင်ႈလႆႈထႅင်ႈတင်းၼမ်တင်းလၢႆၼႆၶႃႈၼႃႇ။ ယူႇတီႈႁဝ်းၶႃႈမႃးႁၢင်ႈၶိူင်ႈ ယူႇတီႈဢၢႆႇတီႇယႃႇႁဝ်းထႅင်ႈၵူၺ်းၼႆၶႃႈၼႃႇ။ ဢၼ်ၼႆႉသင်ဝႃႈ ၶေႃႈမုၼ်းႁဝ်းၶႃႈမီးၼမ်တၢၼ်ႇလႂ် ဢၼ်ႁဝ်းၶႃႈတေၵႂႃႇလၢတ်ႈၼႆၼႆၵေႃႈ ႁဝ်းၶႃႈတဵၵ်းႁႂ်ႈၵေႃႈဢဝ်ၸဵင်းလူင်း ႁႂ်ႈၵေႃႈတႅမ်ႈလူင်း တႅမ်ႈလူင်းၼႆၶႃႈၼႃႇ။ တႅမ်ႈလႆႈၼမ်ၼႃႇၶႃႈၼႃႇ။ ယူႇတီႈဝႃႈ ၶေႃႈမုၼ်းႁဝ်းမီးၵႃႈႁိုဝ်ၼႆၶႃႈၼေႃႈ။ ၼႆလႄႈ ၸဝ်ႈမႃးႁဵတ်းၼႂ်းပိူင်ၵႅမ်ၵူၺ်းၼႆ ၸဝ်ႈတေႁဵတ်းၼႂ်းမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉသမ်ႉၼႆႉ ႁဝ်းၶႃႈတေႁိုဝ် ႁႂ်ႈတူဝ်လိၵ်ႈႁဝ်းၶႃႈၸိူဝ်းၼႆႉ ပေႃးႁဝ်းၶႃႈၵႂႃႇၼႄၼႂ်းပရူဝ်ႇၸဵၵ်ႉတိူဝ်ႇမႃး ပေႃးႁဝ်းၶႃႈ ၵႂႃႇဢဝ်ၶွမ်းႁဝ်းၶႃႈၼႆႉမႃးသဵပ်ႇၼႂ်းပရူဝ်ႇၸဵၵ်ႉတိူဝ်ႇၼႆႉ ၼင်ႇႁိုဝ်တူဝ်လိၵ်ႈၼႆႉတေမႃးမိူၼ်ၸိူင်ႉဝီႇတီႇဢူဝ်ႇၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ႁဝ်းၶႂ်ႈႁႂ်ႈမႃးထႅဝ်လႂ် ႁဝ်းၶႂ်ႈမႃးလႂ် ႁဝ်းၶႂ်ႈတေႁဵတ်းလႂ်ၼၼ်ႉ ႁဝ်းၶႂ်ႈတေႁဵတ်းႁိုဝ်ၼႆ တေမႃးႁဵတ်းၼႄၼႆၶႃႈၼေႃႈ။ ၵမ်းၼႆႉၶႃႈၼေႃႈ ၼႂ်းသုတ်းၵေႃႈ ပေႃးပဵၼ်ဝၢင်းထီႉၼိုင်ႈ ႁဝ်းၶႃႈသႂ်ႇၸေႈတၢင်းၶႃႈၼႃႇ။ ယဝ်ႉၵေႃႈမႃးတီႈၼႆႈၶႃႈၼႃႇ။ ၼႆႉၵေႃႈတေဢဝ်ၼႆႉၶႃႈၼႃႇ။ ၼႆႉတေမႃးမိူၼ်ၼႆၶႃႈၼေႃႈ။ ပေႃးဝႃႈၸေႈမႃးယဝ်ႉ တူဝ်လိၵ်ႈသမ်ႉၶိုၼ်းမႃးၼႆၶႃႈၼႃႇ။ ဢၼ်ၼႆႉလွင်ႈယႂ်ႇၶႃႈၼႃႇ။ ပေႃးဝႃႈပီႈၼွင်ႉႁဝ်းၶဝ် ၶႂ်ႈႁႂ်ႈတူဝ်လိၵ်ႈမႃးတၢင်းၵေႃႈ သႂ်ႇတူဝ်လိၵ်ႈတၢင်း၊ ပေႃးဝႃႈၶႂ်ႈၸေႈမႃးတၢင်း သႂ်ႇၸေႈတၢင်းၶႃႈၼႃႇ။ ဢၼ်လၢႆးမႃးၼႆႉ ၵေႃႈမႃးတေသႂ်ႇတူဝ်လိၵ်ႈၶႃႈၼေႃႈ။ သႂ်ႇတူဝ်လိၵ်ႈမႃးတီႈၼႆႈၶႃႈၼႃႇ။ ၼႆႉတေႁႂ်ႈတူဝ်လိၵ်ႈမႃးၸိူင်ႉၼႆၶႃႈၼႃႇ။ ပေႃးဝႃႈသပ်းလႅင်းၼႄပိူၼ်ႈၼႆၶႃႈၼေႃႈ။ ၵမ်းၼႆႉသမ်ႉမႃးထႅင်ႈလွၵ်းမၢႆသွင် ယဝ်ႉၵေႃႈလၢႆးမိူၼ်ၵၼ်ၼႆၶႃႈၼႃႇ။ လၢႆးမိူၼ်ၼႆၶႃႈၼေႃႈ။ မႃးတီႈၼႆႈၶႃႈၼႃႇ။ တီႈၼႆႈ ပေႃးလၢႆးတူဝ်လိၵ်ႈၼႆႉ မႃးတီႈလွၵ်းၼႆႉ ၼႆႉႁဝ်းၶႃႈတေသပ်းလႅင်းဝႃႈ ၶူင်းၵၢၼ်ႁဵတ်းဢွၵ်ႇတၢင်းၵိၼ်တႆးၵူႈလွင်ႈၼႃႇ။ ႁဝ်းၶႃႈတေႁႂ်ႈတူဝ်လိၵ်ႈဢၼ်ၼႆႉမႃးတၢင်း ယဝ်ႉၵေႃႈ ၸင်ႇၵွႆႈသပ်းလႅင်းသၢမ်ဢၼ်ၼႆႉၼႃႇ။ ႁဝ်းၶႃႈတေသႂ်ႇဢၼ်ၼႆႉတၢင်းၶႃႈၼေႃႈ။ ပေႃးဢၼ်ၼႆႉမႃး တေႁႂ်ႈငိုၼ်းၶဝ်ႈမႃးၼႃႇ ၶႃႈတေမႃးသႂ်ႇဢၼ်ၼႆႉၶႃႈ။ ၼႆႉတေမႃးၶႃႈၼေႃႈ။ ပေႃးဢၼ်ၼၼ်ႉမႃး ၶႃႈတေသႂ်ႇဢၼ်ၼႆႉၶႃႈၼေႃႈ။ ၵေႃႈဢၼ်ၸီႉၼႃႇ ၼႆႉတေႁႂ်ႈၼႆႉမႃးၸီႉ ႁႂ်ႈတီႈငိုၼ်းဢွၵ်ႇၼႆႉၼႆၶႃႈၼေႃႈ။ ၵမ်းၼႆႉ ၶႃႈမႃးတဵၵ်းတီႈငိုၼ်းဢွၵ်ႇၶႃႈၼေႃႈ။ သႂ်ႇတီႈငိုၼ်းဢွၵ်ႇၼႃႇ။ ၼႆႉ ၵမ်းၼႆႉ ႁဝ်းၶႃႈတေဢဝ်တီႈဢၼ်ၸီႉႁႂ်ႈငိုၼ်းၵိုတ်းၼႆႉမႃး တၢင်းၶႃႈၼေႃႈ။ ၼႆႉမၼ်းတေၸီႉၼႆၶႃႈၼႃႇ။ ယဝ်ႉၵေႃႈ မႃးတဵၵ်းတီႈငိုၼ်းၵိုတ်းသေ သႂ်ႇထႅင်ႈၶႃႈၼေႃႈ။ ၼႆႉယဝ်ႉၶႃႈၼေႃႈ။ ပေႃးမိူၼ်ၼႆ ပွင်ႇဝႃႈယဝ်ႉၶႃႈၼေႃႈ။ ၵမ်းၼႆႉ မႃးထႅင်ႈလွၵ်းမၢႆသၢမ်ၼႆႉၵေႃႈ မိူၼ်ၵၼ်ၼႆၶႃႈၼႃႇ။ လၢႆးသႂ်ႇၼႆႉ မိူၼ်ၵၼ်မူတ်းၶႃႈၼေႃႈ။ ပေႃးဝႃႈပီႈပီႈၼွင်ႉၼွင်ႉၶဝ် မေႃလွၵ်းၼႆၵေႃႈ မေႃၶႃႈၼႃႇ။ ၼႆႉ ၸဝ်ႈတေႁဵတ်းၼႄဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈႁၼ်လၢႆးႁဵတ်းမိူၼ်ၵၼ်တင်းၼိူဝ်ၶႃႈၼေႃႈ။ ယဝ်ႉမႃးတဵၵ်းၼႆႉ ၼႆႉၵေႃႈမႃးသႂ်ႇၼႆႉၶႃႈၼႃႇ။ ၼႆႉၵေႃႈသႂ်ႇၼႆႉၶႃႈ။ ၼႆႉၵေႃႈသႂ်ႇၼႆႉၶႃႈၼေႃႈ။ ၵမ်းၼႆႉ မႃးထႅင်ႈလွၵ်းမၢႆသီႇၶႃႈၼေႃႈ။ လွၵ်းမၢႆသီႇ ႁူင်းၵၢၼ်ႁဵတ်းဢွၵ်ႇပပ်ႉလိၵ်ႈၼႆႉၼေႃႈ။ ၵေႃႈတေဢဝ်ႁူင်းၵၢၼ်ၼႆႉမႃးတၢင်းၶႃႈၼေႃႈ။ ဢဝ်တူဝ်လိင်ႉသႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈမႃးတဵၵ်းတီႈၼႆႈ သႂ်ႇၼႆႉထႅင်ႈ။ ယဝ်ႉမႃးတဵၵ်းတီႈၼႆႈ။ သႂ်ႇလႆႈၶႃႈၼႃႇ ၸႃႉႁဝ်းၶႃႈၶိတ်ႇဝႆႉၼႃႇ ၶႃႈၵဵၵ်ႉသႂ်ႇၸိူင်ႉႁိုဝ် ႁဝ်းၶႃႈသႂ်ႇၶႃႈၼေႃႈ ၼႆႉၼမ်ၼႃႇၶႃႈၼႃႇ။ ယူႇတီႈႁဝ်းၶႃႈၶႂ်ႈဢဝ်ဝႆႉၼႆ ၸိူင်ႉၼႆ ဢၼ်ၵႂၢင်ၶႃႈၼႃႇ ၼႆႉဢၼ်မၢင်ၶႃႈ ၸႃႉတၢင်းၼိူဝ်ၼႃႇ။ မႃးထႅင်ႈလွၵ်းမၢႆႁႃႈ ႁူင်းၵၢၼ်ႁဵတ်းဢွၵ်ႇၼမ်ႉသႅၼ်သႂ် ၼႆၶႃႈၼေႃႈ။ တူဝ်လိင်ႉတေမႃးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈမႃးငိုၼ်းၶဝ်ႈ ယဝ်ႉၵေႃႈမႃးၸီႉၼႆၶႃႈၼေႃႈ။ ယဝ်ႉၵေႃႈမႃးငိုၼ်းဢွၵ်ႇၶႃႈ။ ၼႆႉတႄႉ ၸဝ်ႈတေႁဵတ်းၼႄဝႆးၼႆၶႃႈၼေႃႈ။ ယွၼ်ႉပိူဝ်ႈမိူၼ်ၵၼ်ၵေႃႈ လၢႆးႁဵတ်းၼႆႉ ပေႃးမေႃႁဵတ်းဢၼ်ၵေႃႈမေႃၼႆၶႃႈၼေႃႈ။ ၼႆႉ ၵေႃႈမႃးယဝ်ႉမူတ်းယဝ်ႉၶႃႈၼေႃႈ။ ႁဝ်းၶႃႈသႂ်ႇယဝ်ႉမူတ်းယဝ်ႉၶႃႈၼႃႈ။ တေဝၢင်းၼိုင်ႈၼႆႉလူင်းၼႆႉ ႁဝ်းၶႃႈသႂ်ႇတင်း လၢႆးၵႂၢင်ယဝ်ႉၼႆၶႃႈၼေႃႈ။ ၵမ်းၼႆႉသမ်ႉ ႁဝ်းၶႃႈတေႁဵတ်းႁိုဝ်ၶႃႈလႃႇ ႁႂ်ႈမၼ်းၵႂႃႇသဵပ်ႇၼႂ်းပရူဝ်ႇၸဵၵ်ႉတိူဝ်ႇ ႁႂ်ႈႁၼ်ၼႃႈလီလီၼႆၶႃႈၼႃႈ ႁႂ်ႈႁၼ်ဝၢင်းၸေးၼႆႉလီလီၼႆ ႁဝ်းၶႃႈတေပျႃးၼႆၵေႃႈ ႁဝ်းၶႃႈထိုင်ၶၢဝ်းယၢမ်းတေလၢတ်ႈယဝ်ႉၼႆၵေႃႈ ႁဝ်းၶႃႈမႃးတဵၵ်းဝၢင်းထီႉၼိုင်ႈသေ ယဝ်ႉၵေႃႈမႃးတဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ တီႈပဵၼ်ႁၢင်ႈၵွၵ်းၼမ်ႉၼႆႉၶႃႈၼႃႈ တဵၵ်းၶဝ်ႈၶႃႈ။ ၼႆ ပေႃးဝႃႈတဵၵ်းၶဝ်ႈၼႆ ႁဝ်းၵေႃႈပျႃးၼႂ်းပရူဝ်ႇၸဵၵ်ႉတိူဝ်ႇ တေမိူၼ်ၼႆမဵဝ်းၶႃႈ ႁၢင်ႈၶႃႈၼႃႈ။ ႁဝ်းၶႃႈတဵၵ်းဝႆႉဝၢင်း ႁဝ်းၶႃႈတေတဵၵ်းဝႆႉႁၢင်ႈၸိူင်ႉၼႆဢၼ်ၶႃႈၼေႃႈ။ မိူဝ်ႈပိူၼ်ႈပႆႇမႃးၸုင်ၵၼ် ယဝ်ႉၵေႃႈ ပႆႇမႃးႁွတ်ႈသဵင်ႈသဵင်ႈၼၼ်ႉၼႆ ႁဝ်းၶႃႈၽုၺ်ႇဝႆႉၸိူင်ႉၼႆဢၼ်ၶႃႈၼေႃႈ။ ႁဝ်းၶႃႈပိုတ်ႇဝႆႉႁူဝ်ၶေႃႈၶႃႈၼေႃႈ။ မၼ်းၸင်ႇ ႁဝ်းၶႃႈတေတၢၼ်ႈၶႆႈဢႃႈၼႆ ၼၼ်ႉၵေႃႈတေသပ်းလႅင်းၼႄသေ တေတၢၼ်ႈၶႆႈသေဢၼ် တေသပ်းလႅင်းသေဢၼ် တေမႃးလၢတ်ႈလွင်ႈသေဢၼ် ႁဝ်းၶႃႈတေလႆႈပိုတ်ႇႁူဝ်ၶေႃႈၸိူင်ႉၼႆဝႆႉၶႃႈၼေႃႈ။ မၼ်းၸင်ႇ ဢၼ်ၼၼ်ႉၼႆႉ ႁဝ်းၶႃႈဝႃႈ ပၢင်ၵုမ်သပ်းလႅင်းငိုၼ်းၶဝ်ႈငိုၼ်းဢွၵ်ႇ ၵူႈႁူင်းၵၢၼ်ၼႆ ပွင်ႇဝႃႈ ၼႂ်းႁူင်းၵၢၼ်ႁဝ်းၼႆႉ တၢၼ်ႈပဵၼ်ၵူၼ်းႁူမ်ႈႁဵတ်းၵၢၼ်ၸွမ်းႁဝ်းၼႆႉ ႁဝ်းၶႃႈတေမႃးသပ်းလႅင်းၼႄၶဝ်ဝႃႈ ငိုၼ်းႁဝ်းၶဝ်ႈၵႃႈႁိုဝ် ဢွၵ်ႇၵႃႈႁိုဝ်ၼႆၶႃႈၼေႃႈ။ ပေႃးယဝ်ႉၸိူင်ႉၼႆၼႆႉၵေႃႈမႃး ဢၼ်ၼႆႉၶႃႈၼႃႇ တဵၵ်းတီႈမွၵ်ႉႁဝ်းၼႆႉ ၵႂႃႇၵေႃႈလႆႈၶႃႈၼႃႇ ဢၼ်ၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ ပေႃးပဵၼ်ႁူင်းၵၢၼ်တဵၵ်းတီႈ ပေႃးပိူၼ်ႈၸႂ်ႉတဵၵ်းတီႈလႄႈ ပိူၼ်ႈတေဢမ်ႇၸႂ်ႉမွၵ်ႉ ပိူၼ်ႈတေဢမ်ႇတဵၵ်းတီႈၶီးပွတ်ႉၼႆႉၶႃႈၼႃႇ ပိူၼ်ႈတေၸႂ်ႉ ၶွၼ်ႇထရူဝ်ႇၶႃႈၼႃႇ တေမီးၶွၼ်ႇထရူဝ်ႇၵေႃႈ တဵၵ်းၵႂႃႇ တဵၵ်းၵႂႃႇၶႃႈၼႃႇ။ ၼႆႉလႄႈ ၸဝ်ႈႁဵတ်းၼႆၵေႃႈ ၸဝ်ႈတေၸႂ်ႉမွၵ်ႉႁႂ်ႈၵႂႃႇၶႃႈၼႃႇ။ ၵမ်းၼႆႉ ႁဝ်းမိူၼ်ၸိူင်ႉဝႃႈ ပိူၼ်ႈမႃးၸုင်ၵၼ်ၼႃႇ ၼႆၵေႃႈ ပိူၼ်ႈမႃးႁွတ်ႈမူတ်းယဝ်ႉၼႆ ႁဝ်းၶႃႈတေတႄႇယဝ်ႉၼႆၵေႃႈ ထိုင်ၶၢဝ်းယၢမ်းသပ်းလႅင်းၼႆၵေႃႈ ၵေႃႈမႃးတဵၵ်းၵႂႃႇၶႃႈၼႃႇ။ တဵၵ်းမႃးၶႃႈၼေႃႈ။ တဵၵ်းမႃးထႅင်ႈဝႃႈ ၼၼ်ႉတေမႃးတႃႉၶႃႈၼေႃႈ။ ႁဝ်းၶႃႈတေမႃးသပ်းလႅင်းဝႃႈ ႁူင်းၵၢၼ်ႁဵတ်းဢွၵ်ႇတၢင်းၵိၼ်တႆး ၵူႈလွင်ႈလွင်ႈၼႆႉ ၼႆႉ ႁဝ်းၶႃႈတေသပ်းလႅင်း ၼႆႉ ပိူၼ်ႈပႆႇႁူႉဝႃႈ ငိုၼ်းႁဝ်းၶဝ်ႈၵႃႈၶႃႈၼႃႇ။ ပေႃးၶႂ်ႈႁဵတ်းၼႆဝႆႉ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇႁဵတ်းၼႆဝႆႉ ႁဝ်းၶႃႈတႅမ်ႈ တဵမ်ၼႃႈၸိူင်ႉၼႆဝႆႉ ဢူဝ်ႈ ၸိူင်ႉၼႆၵေႃႈ ပျႃးဝႆႉဢဝ်ၼႆၼႆႉ ပိူၼ်ႈပေႃးႁူႉၶႃႈၼႃႇ ငိုၼ်းႁဝ်းၶဝ်ႈၵႃႈဢွၵ်ႇၵႃႈႁိုဝ်ၼႆ ပိူၼ်ႈပေႃးႁူႉ ဢမ်ႇၶႂ်ႈထွမ်ႇၶႃႈၼႃႇ။ ပေႃးၶႂ်ႈႁဵတ်းၸိူင်ႉၼႆၼႆႉ ပိူၼ်ႈတေဢွၼ်ၵၼ်ထွမ်ႇ တင်းၼမ်တင်းလၢႆၶႃႈၼေႃႈ။ မၼ်းၸင်ႇ ႁဝ်းၶႃႈတၢၼ်ႈၶႆႈၵေႃႈလႆႈ ႁဝ်းၶႃႈလၢတ်ႈႁူဝ်ၶေႃႈၵေႃႈမႃး ႁဝ်းၶႃႈမႃးတေမႃးတၢၼ်ႈၶႆႈယဝ်ႉၵေႃႈမႃး ႁဝ်းၶႃႈ တၢင်းၶေႃႈသပ်းလႅင်းႁႂ်ႈ တၢင်းႁူဝ်ၶေႃႈ ႁဝ်းၶႃႈတႅမ်ႈဝႆႉမူတ်းယဝ်ႉၼႆ တေဢမ်ႇၶႅမ်ႉၸိူင်ႉၼၼ်ၶႃႈၼေႃႈ။ ႁဵတ်းပိူဝ်ႈၸိူင်ႉၼၼ် ႁဝ်းၶႃႈတေလႆႈႁဵတ်းၸိူင်ႉၼႆဝႆႉၶႃႈၼေႃႈ။ ႁဝ်းၶႃႈဝႃႈ ႁူင်းၵၢၼ်ႁဵတ်းဢွၵ်ႇတၢင်းၵိၼ်တႆး ၵူႈလွင်ႈလွင်ႈၼႆႉ လိူၼ်ၼႆႉ ငိုၼ်းၶဝ်ၶဝ်ႈၼႆႉ မၼ်းတေၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈတဵၵ်းၵႂႃႇၼေႃႈ ႁဝ်းၶႃႈတဵၵ်းၼိုင်ႈၵမ်းၵေႃႈ တေၶိုၼ်ႈမႃး။ ပေႃးႁဝ်းၶႃႈ လိူၼ်ၼႆႉ ငိုၼ်းၶဝ်ၶဝ်ႈၼႆၵေႃႈ ႁဝ်းၶႃႈတဵၵ်းဢၼ်ၼႆႉၶိုၼ်ႈမႃးၶႃႈၼေႃႈ။ ငိုၼ်းၶဝ်ၶဝ်ႈယူႇ 48 သႅၼ်တဵမ်တဵမ်ၼႆၶႃႈၼေႃႈ။ ၵမ်းၼႆႉ ငိုၼ်းဢွၵ်ႇၶဝ်သမ်ႉၼႆ ႁဝ်းၶႃႈတေတဵၵ်းၶိုၼ်ႈမႃးၶႃႈၼေႃႈ။ ၼႆႉ ဢၼ်ၸီႉမၼ်းၵေႃႈတေၶိုၼ်ႈမႃးၶႃႈၼေႃႈ။ ပေႃးတဵၵ်းၵေႃႈ ၼႆႉ မၼ်းတေမႃးၸိူင်ႉၼႆၶႃႈၼေႃႈ။ မၼ်းတေတဵၵ်းႁၢင်ႈၸီႉသႂ်ႇတီႈငိုၼ်းဢွၵ်ႇၼႃႇၶႃႈ။ ငိုၼ်းဢွၵ်ႇၶဝ်သမ်ႉ ဢွၵ်ႇယူႇငိုၼ်း 2,540,000 ၼႆၶႃႈၼေႃႈ။ ၵမ်းၼႆႉ ငိုၼ်းၵိုတ်းၶဝ်ၼႆ ႁဝ်းၶႃႈမႃးတဵၵ်း ၼႆႉ တေမႃးၸီႉၸိူင်ႉၼႆၶႃႈၼေႃႈ။ တေၸီႉၼႄဝႆႉၸိူင်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ငိုၼ်းၵိုတ်းၶဝ်သမ်ႉ ၵိုတ်းယူႇငိုၼ်း 2,260,000 ၼႆၶႃႈၼေႃႈ။ ၼႂ်းႁူင်းၵၢၼ်မၢႆၼိုင်ႈ မႃးထႅင်ႈႁူင်းၵၢၼ် သိုပ်ႇမႃးထႅင်ႈ ႁဝ်းၵေႃႈတဵၵ်းမႃး တေမိူၼ်ၼၼ်ၶႃႈၼေႃႈ။ ႁူင်းၵၢၼ်ႁဵတ်းဢွၵ်ႇၶဝ်ႈသွႆးတႆး ၼႆၶႃႈၼေႃႈ။ ငိုၼ်းၶဝ်ႈၶဝ် ၶဝ်ႈယူႇငိုၼ်း 43 သႅၼ်တဵမ်တဵမ် ၼႆၶႃႈၼေႃႈ။ ငိုၼ်းဢွၵ်ႇၶဝ်သမ်ႉ ၼႆႉ တေမႃးၸိူင်ႉၼႆၶႃႈၼေႃႈ။ တေႁၢင်ႈလီတၢင်းၶႃႈၼေႃႈ။ ငိုၼ်းဢွၵ်ႇၶဝ်သမ်ႉ ဢွၵ်ႇယူႇငိုၼ်း 1,570,000 ၼႆၶႃႈၼေႃႈ။ ငိုၼ်းၵိုတ်း ဢူဝ်ႈ သေႃးရီႇ ငိုၼ်းၵိုတ်းၶဝ်သမ်ႉ ၵိုတ်းယူႇငိုၼ်း 2,730,000 ၼႆၶႃႈၼေႃႈ။ ႁဝ်းၶႃႈသပ်းလႅင်းငၢႆႈ ယဝ်ႉၵေႃႈ မီးလွင်ႈသူၼ်ၸႂ်ၼႆၶႃႈၼႃႇ။ ပေႃးၶႃႈႁၢင်ႈၶိူင်ႈၸိူင်ႉၼႆၶႃႈၼေႃႈ။ သိုပ်ႇမႃးထႅင်ႈ တၢင်းႁူင်းၵၢၼ် ႁူင်းၵၢၼ်ႁဵတ်းဢွၵ်ႇပပ်ႉလိၵ်ႈၼႆၶႃႈၼေႃႈ။ ႁူင်းၵၢၼ်ႁဵတ်းဢွၵ်ႇပပ်ႉလိၵ်ႈ ငိုၼ်းၶဝ်ႈၶဝ် ၶဝ်ႈယူႇငိုၼ်း 65 သႅၼ်တဵမ်တဵမ်၊ ငိုၼ်းဢွၵ်ႇၶဝ်သမ်ႉ ဢွၵ်ႇယူႇငိုၼ်း 32 သႅၼ်တဵမ်တဵမ်၊ ငိုၼ်းၵိုတ်းၶဝ်သမ်ႉ ၵိုတ်းယူႇငိုၼ်း 33 သႅၼ်တဵမ်တဵမ် ၼႆၶႃႈၼေႃႈ။ ၼႆႉၵေႃႈ သပ်းလႅင်းၼႄပိူၼ်ႈၶႃႈၼႃႇ။ ပေႃးၶႃႈၵႂႃႇသပ်းလႅင်းၼႄပိူၼ်ႈ ပိူၼ်ႈၵေႃႈပွင်ႇၸႂ်ငၢႆႈၼႆၶႃႈၼႃႇ။ ပေႃးၶႃႈႁဵတ်းၼႆ သိုပ်ႇမႃးထႅင်ႈႁူင်းၵၢၼ်ၼႆ ႁဝ်းၶႃႈတဵၵ်းၵႂႃႇၼႆၶႃႈၼႃႇ။ ပေႃးဝႃႈပဵၼ်သဵင်ၼႆ ႁူင်းၵၢၼ်မၢႆသၢမ် ႁူင်းၵၢၼ်ႁဵတ်းဢွၵ်ႇၼမ်ႉသႅၼ်သႂ်ၼႆၶႃႈၼေႃႈ။ ၵမ်းၼႆႉမႃးတဵၵ်းၵႂႃႇ ငိုၼ်းလိူၼ်ၼႆႉ ငိုၼ်းၶဝ်ၶဝ်ႈတင်းမူတ်းတင်းသဵင်ႈ ၶဝ်ႈယူႇငိုၼ်း 36 သႅၼ်ၼႆၶႃႈၼေႃႈ။ ငိုၼ်းဢွၵ်ႇၶဝ်သမ်ႉၼႆ ႁဝ်းၵေႃႈမႃးတဵၵ်းသေၼႆ ၼႆၶႃႈ တေၸီႉပၼ်ၶႃႈၼႃႇ။ ငိုၼ်းဢွၵ်ႇၶဝ်သမ်ႉ ဢွၵ်ႇယူႇငိုၼ်း 23 သႅၼ်ၼႆၶႃႈၼႃႇ။ ၼႆၶႃႈၼေႃႈ ၼႆႉၵေႃႈတေၸီႉပၼ် ငိုၼ်းၵိုတ်းၶဝ်သမ်ႉ ၵိုတ်းယူႇငိုၼ်း 13 သႅၼ်ၼႆၶႃႈၼေႃႈ။ ပေႃးယဝ်ႉမူတ်းၵေႃႈ တေလမ်ႁႂ်ႈၼႆၵေႃႈ ႁဝ်းၵေႃႈတဵၵ်းၵေႃႈ တေဢွၵ်ႇမႃးၼႆၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉပွင်ႇဝႃႈ ပေႃးၵႂႃႇသပ်းလႅင်းၼႄပိူၼ်ႈ ႁဝ်းၵေႃႈ ၵႂႃႇတၢၼ်ႈၶႆႈၵေႃႈလီ သပ်းလႅင်းၵေႃႈ ၵႂႃႇသပ်းလႅင်းၼႄပိူၼ်ႈ လွင်ႈသင်သေဢမ်ႇဝႃႈၼႆၶႃႈၼေႃႈ။ ႁဝ်းၵေႃႈတေလႆႈႁၢင်ႈႁႅၼ်းၼႂ်းပႃႇဝႃႇပွႆႉၼႆႉသေၵႂႃႇ မၼ်းတေငၢႆႈၸႂ် ယဝ်ႉၵေႃႈ ပိူၼ်ႈတေသူၼ်ၸႂ်ၼမ်ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈႁဵတ်းႁူင်းၵၢၼ်ၸိူင်ႉၼႆၼႆႉ ဢၼ်ပိူၼ်ႈႁဵတ်းႁူင်းၵၢၼ်ၼၼ်ႉၵေႃႈ ပိူၼ်ႈပဵၼ်ၶူးသွၼ်ၼႂ်းႁူင်းႁဵၼ်းၼႂ်းၸၼ်ႉၸွမ်သေတီႈတီႈၵေႃႈ ပိူၼ်ႈတေၵႂႃႇသွၼ်လိၵ်ႈၼႆႉၼႆႉ ပိူၼ်ႈတေႁၢင်ႈႁႅၼ်းၼႂ်းပႃႇဝႃႇပွႆႉၼႆႉၵႂႃႇလၢႆလၢႆၶႃႈၼႃႇ။ ႁဵတ်းပိူဝ်ႈသင်ၼႆ ၼႆႉမၼ်းပဵၼ်တႃႇသပ်းလႅင်း ပိူၼ်ႈႁဵတ်းမႃးတႃႇ မိူၼ်ၸိူင်ႉဝႃႈတႃႇ ပိူၼ်ႈႁဵတ်းပၢင်ၵုမ်သေဢၼ်ၼႆႉၵေႃႈ တႃႇသပ်းလႅင်းၼၼ်ႉၶႃႈၼႃႇၼေႃႈ။ တေပဵၼ် ပိူၼ်ႈတေၸႂ်ႉႁဵတ်းၼႂ်းၼႆႉၵမ်ႈၼမ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းၵမ်ႉၸွႆႈထႅမ် ပီႈပီႈၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။